မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ၵူႈၵေႃႉၶႃႈၼေႃႈ။ ဢၼ်ၼႆႉပဵၼ်ၸဝ်ႈဢုပၵုတ်ႈၶႃႈၼႆႉ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈၶႃႈၼႆႉ။ ၼႆႉမီးပၢႆ တင်းတီႈၼႆႈမီးပၢႆတႄႉ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈ ပေႉၽေးၶႃႈ ၸဝ်ႈဢုပၵုတ်ႈ ပေႉၽေး ၸဝ်ႈဢုပၵုတ်ႈ ပေႉၽေး ၼႃႇ ၸဝ်ႈဢုပၵုတ်ႈ ပေႉၽေး ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ ၸဝ်ႈသီႇဝလီႇ လၢပ်ႈလီ ၼႃႇ။ ဢၼ်ၼႆႉပဵၼ်ၸဝ်ႈၽြႃးဢုပၵုတ်ႈၶႃႈ ၼႃႇ။ ဢမ်ႇၸႂ်ႈ ၸဝ်ႈရႁၼ်းတႃႇဢုပၵုတ်ႈၶႃႈၼေႃႈ။ ၸဝ်ႈရႁၼ်းတႃႇဢုပၵုတ်ႈ ၵမ်းတိုၵ်ႉထၢႆႇထွတ်ႈသူတ်း ၸဝ်ႈရႁၼ်းတႃႇဢုပၵုတ်ႈၶႃႈ။ ဢၼ်ၼႆႉ ၸမ်လႆႈဝႃႈ ဢဝ်မႃးပၼ်ပီႈၼွင်ႉ ၼႃႇ ပေႃးၶႂ်ႈလႆႈၼႃႇ။ ဢၼ်ၼႆႉၸမ် ၸဝ်ႈပုတ်ႉထၸိၼ ၼႃႇ ပုတ်ႉထၸိၼ ပုတ်ႉထၵေႃႈ ပွင်ႇဝႃႈ ၽြႃးပဵၼ်ၸဝ်ႈၼၼ်ႉၼႃႇ၊ ၸိၼၵေႃႈ ၽြႃးပဵၼ်ၸဝ်ႈ။ ပုတ်ႉထၸိၼရၢတ်ႈ ရၢတ်ႈၼႆႉ ပွင်ႇဝႃႈ ရႃႇၸႃႇ၊ ၵႂၢမ်းတႆးဝႃႈ ရႃႇၸႃႇ၊ ရႃႇၸႃႇၼႆႉ ပွင်ႇဝႃႈ ၶုၼ်၊ ပွင်ႇဝႃႈ ၽြႃးၶုၼ်ၶႃႈ၊ ၽြႃးၶုၼ် ၶႅမ်ႉၼႃႇၶႃႈ ၽြႃးၼႆႉ။ ၵူၵ်းၵၢႆႇၽြႃးၶုၼ်ၼႆႉ လီၶႃႈၼႃႇ၊ မီးၵၢမ်ႇ မီးမုၼ် မီးပႃႇရမီႇ ၼႆႉ ႁႃၸိုဝ်ႈမီးၵၼ်ၼႆၶႃႈ။ ပုတ်ႉထၸိၼရၢတ်ႈၼႆၶႃႈ၊ တႅမ်ႈဝႆႉတိတ်းၵၼ်ၼႆၶႃႈၼေႃႈ။ ပုတ်ႉထၸိၼရၢတ်ႈၼႆႉ ပုတ်ႉထၵေႃႈ ၽြႃးပဵၼ်ၸဝ်ႈ၊ ပုတ်ႉထၸိၼၵေႃႈ ၽြႃးပဵၼ်ၸဝ်ႈ၊ ရၢတ်ႈၵေႃႈ ပွင်ႇဝႃႈ ၶုၼ်ၶႃႈၼႃႇၼေႃႈ။ ဢၼ်ၼႆႉၸမ် ပိူၼ်ႈႁွင်ႉဝႃႈ ႁေႃၸဝ်ႈၶႃႈ ၵျွင်းၸဝ်ႈၼႃႇ၊ ပိူၼ်ႈဝႃႈ ဝိမၢၼ်းၸဝ်ႈၼႆႉ။ ၵႂၢမ်းတႆးႁဝ်းၵေႃႈဝႃႈ ႁေႃၶမ်းၼႆၶႃႈၼေႃႈ။ မိူၼ်ၸိူင်ႉ ၸွမ်ၵျွင်းၼၼ်ႉၼႃႇ ၸွမ်ၵျွင်း မီးၵျွင်းႁႂ်ႈၼႆႉ ၶႅမ်ႉၸႃႉၼႆႉ။ ဢၼ်ၼႆႉပဵၼ်တွင်းၶႃႈၼႆႉ ပဵၼ်တွင်းၶႃႈ။ ဢၼ်ၼႆႉ ၶႅမ်ႉတႄႉၶႅမ်ႉဝႃႈၶႃႈၼႆႉ ၽြႃးၵဝ်ႇၼႃႇ ၽြႃးၵဝ်ႇ ၵဝ်ႇတႄႉတႄႉၶႃႈ ၼႆၶႃႈ။ ၽြႃးတွင်း တွႆႇတႄႉမူတ်းတွင်းတွင်းၶႃႈ ၽြႃးတွင်း ၽြႃးတွင်း။ ဢူဝ်ႈ မီးၶိုပ်ႈပၢႆၶႃႈ မီးသွၵ်ႇၵမ်ၼႆၶႃႈၼေႃႈ သွၵ်ႇၵမ်။ ၶႅမ်ႉၵႄႈ ၶႅမ်ႉတႄႉၶႅမ်ႉဝႃႈၼႆႉ။ ဢၼ်ၼႆႉ ၽြႃးလီ ၽြႃးမျၢတ်ႈၶႃႈၼႃႇ ၽြႃးလီ ၽြႃးမျၢတ်ႈ။ ဢၼ်ၼႆႉ ပုတ်ႉထၸိၼရၢတ်ႈ ပွင်ႇဝႃႈ ၽြႃးၶုၼ်ၶႃႈ ၽြႃးၶုၼ် ၶုၼ်ၽြႃးၼႃႇ ၽြႃးၶုၼ် ၼႆႉ ၽြႃးၶုၼ်။ ပီႈၼွင်ႉတႆးႁဝ်းၵေႃႈဝႃႈ ၽြႃးၶုၼ် ၼႃႇ၊ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ပုတ်ႉထၸိၼရၢတ်ႈ ၼႃႇ ၽြႃးၶုၼ်။ တၢင်းလင်ၶႃႈ ၼႆႉလူး တၢင်းလင်ၵေႃႈ တူၺ်းၶႃႈ တၢင်းလင်ၼႆႉ ၶႅမ်ႉၼႃႇၼႆႉ တၢင်းလင်ၵေႃႈ ၶႅမ်ႉၼႃႇ။ ပဵၼ်ၸၢတ်ႈၵဝ်ႇၶႃႈ ၸၢတ်ႈၵဝ်ႇၶႃႈ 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 ၶႅမ်ႉၵႄႈၶႃႈ။ ဢၼ်ၼႆႉၵေႃႈ ၸဝ်ႈဢုပၵုတ်ႈ ၼႃႇ ၸဝ်ႈဢုပၵုတ်ႈ ပဵၼ်ထွင်းၶမ်း ထွင်းၶမ်း ၶႅမ်ႉၼႃႇ။ တၢင်းလင်မီးပႃၶႃႈ မီးပႃ ပႃမီးပႅတ်ႇတူဝ်ၶႃႈ ၼႃႇၶႃႈ။ မီးပႃ ၼႃႇ မီးပူ ၼႃႇ မီးပႃႁႂ်ႈ မီးပူႁႂ်ႈ မီးတဝ်ႇႁႂ်ႈၶႃႈ။ တဝ်ႇၵေႃႈမီးၶႃႈ။ တဝ်ႇၼႆႉ ဢႃႇယုယိုၼ်းၶႃႈ။ တဝ်ႇၼႆႉ ဢႃႇယုယိုၼ်း ၼႃႇ တဝ်ႇၼႆႉ ဢႃႇယုယိုၼ်း ပႃၼႆႉ လၢပ်ႈလီ ၼႃႇ။ ၼႆႉ ၶႅမ်ႉတႄႉတႄႉၶႃႈၼေႃႈ။ ပေႃးသြႃႇၵေႃႈ ပူႇၸႃႇမႃးၶႃႈ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈလႆႈၵေႃႈ လၢတ်ႈမႃးတီႈလုင်းသြႃႇၼႃႇ၊ သင်ႇမႃးတီႈလုင်းသြႃႇၶႃႈ။ ၽႂ်ၶႂ်ႈလႆႈ ၽႂ်ၶႂ်ႈပူႇၸႃႇၵေႃႈ မႃးၵပ်းသိုပ်ႇမႃးတီႈၶႃႈ သြႃႇမိူင်းလီၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်းၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၶႃႈ။ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈလၢပ်ႈလီ ႁႂ်ႈၵၢမ်ႇလီ ႁႂ်ႈၵုသူဝ်ႇလီ၊ ႁႂ်ႈလၢပ်ႈလီ ၵၢမ်ႇလီ ၵုသူဝ်ႇလီ၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ၽြႃးပေႃႈသြႃႇမိူင်းလီၼႆႉ ၼႆႉ ၼမ်တႄႉၼမ်ဝႃႈၶႃႈ။ ပေႃႈသြႃႇ တႃႈၶမ်းဢဝ်ၵေႃႉလဵဝ်ၶႃႈ၊ တႃႈၶမ်းၵေႃႉလဵဝ်။ ဢၼ်ၼႆႉ ႁူင်းတေႃႇၶႃႈ တေႃႇငိုၼ်းတေႃႇၶမ်း ဢၼ်လုင်းသြႃႇဝႃႈၼၼ်ႉၼႃႇ ၼေႃႈ တေႃႇလူင် တေႃႇငိုၼ်းတေႃႇၶမ်း ၽိူၼ်ၶူး ၼႆႉၶႃႈ မၢၵ်ႇၼမ်ႉတဝ်ႈၵေႃႈ ဝႆႉၸိူင်ႉၼၼ်ၼႃႇ မၢၵ်ႇၼမ်ႉတဝ်ႈ ၽိူၼ်ၶူးၶႃႈၼေႃႈ။ ၽိူၼ်ၶူး သြႃႇမိူင်းလႄးၼႃႇၶႃႈ ၽႃႇသႃႇမိူင်းလႄးၶႃႈ။ ၶႃႈ ယိၼ်းလီၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၵူႈၸဝ်ႈၶႃႈ။ ဢၼ်ၼႆႉၶႃႈ ၶႂ်ႈလႆႈၵေႃႈ ၵပ်းသိုပ်ႇမႃးတီႈ ပေႃႈသြႃႇမိူင်းလႄးၶႃႈၼႃႇ။ ၵမ်ႈၽွင်ႈဝႃႈ ၶွင်ၵဝ်ႇၶွင်မွၼ်း ႁႃယၢပ်ႇ ယၢပ်ႇၶႃႈၼႃႇ တီႈၵျွင်းႁဝ်းၶႃႈ။ ၸဝ်ႈသြႃႇႁဝ်း မဵတ်ႉတႃႇပၼ် ပီႈၼွင်ႉတႆးႁဝ်းၼႃႇ ပေႃးဝႃႈ လုၵ်ႉတၢင်ႇတီႈသီႇလႅၼ် မႃးယူႇမိူင်းထႆး ပႆႇမီးၽြႃးၼႆ ပေႃးၶႂ်ႈၵူဝ်းၵႂၢႆႇၼႆၵေႃႈ ၵမ်ႉၸႂ်ၸေႇတၼႃႇ သတ်ႉထႃႇႁဝ်း လွင်ႈတၢင်းယုမ်ႇယမ်ႁဝ်း လွင်ႈၼပ်ႉထိုဝ်ႁဝ်း လွင်ႈတီႈၵိူဝ်းလီႁဝ်းၼႃႇ ယူႇတီႈၸႂ်ႁဝ်းၶႃႈၼေႃႈ။ ႁဝ်းၶႃႈ မၼ်းယူႇတီႈၸႂ်ႁဝ်းၶႃႈၼႃႇ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။